မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈၶိုပ်ႈၼႃႈ တီႈဝဵင်းပၢင်လွင်းၼႆႉၶႃႈဢေႃႈ။ ၸွမ်းၼင်ႇမိူဝ်ႈပူၼ်ႉမႃးၼၼ်ႉၼႆႉ ႁဝ်းၶႃႈၼႆႉၵေႃႈ လႆႈထွမ်ႇၵႂႃႇ ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈ ၵူၼ်းဝၢၼ်ႈၶဝ် ဢွၼ်ၵၼ်မႆႈၸႂ် ၵွပ်ႈပိူဝ်ႈဝႃႈ မီးလွင်ႈမႃးၶၢၼ်း ယွၼ်းလူဝ်ႇၶၢမ်ႇငိုၼ်း တီႈၵူၼ်းၵႂႃႇႁဵတ်းၵၢၼ်ၼွၵ်ႈမိူင်း ဝႃႈသင်ဝႃႈၸိူဝ်းၼႆႉၼႆႉၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ လႆႈဢုပ်ႇၸွမ်းၵူၼ်းၼုမ်ႇ ၼႂ်းဢိူင်ႇဝၢၼ်ႈပိုၼ်ႉတီႈၶႃႈၼေႃႈ။ ၵူၼ်းၼုမ်ႇၶဝ်သမ်ႉဝႃႈၸိူင်ႉႁိုဝ်ၽွင်ႈၼႆႉ ႁဝ်းၶႃႈတေႁပ်ႉထွမ်ႇၵႂႃႇ ပဵၼ်တွၼ်ႈပဵၼ်တွၼ်ႈၼႆႉၶႃႈၼႃႇ။ ဢေႃႈၶႃႈ လွင်ႈတၢင်းငဝ်ႈငႃႇပိူင်ပဵၼ်မၼ်းၼႆႉတႄႉၵေႃႈၼႆႉ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 12 ပီ 2025 တီႈပူၼ်ႉမႃးၼၼ်ႉ မီးၵူၼ်းဝၢၼ်ႈပွင်ႇလႅင်း လၢတ်ႈၼႄမႃးဝႃႈ တီႈမိူင်းတႆးပွတ်းၸၢၼ်း ၸႄႈတွၼ်ႈတူၼ်ႈတီး ၸႄႈဝဵင်းပၢင်လွင်း ဝၢၼ်ႈပၢင်လွင်းလူင် ပွၵ်ႉဢွၵ်ႇၼၼ်ႉ မီးၵူၼ်းၼုမ်ႇၼႂ်းဢိူင်ႇၼႂ်းဝၢၼ်ႈ လၢတ်ႈဝႃႈ ပိူဝ်ႈတႃႇပူၵ်းပွင်ဢိူင်ႇဝၢၼ်ႈပိုၼ်ႉတီႈၼႆသေၵေႃႈ ယွၼ်းလူဝ်ႇၶၢမ်ႇငိုၼ်း တီႈၵူၼ်းၵႂႃႇႁဵတ်းၵၢၼ်ၼွၵ်ႈမိူင်းၼေႃႈ။ ႁိူၼ်းလႂ်သေဢမ်ႇဝႃႈ ပေႃးဝႃႈမီးၵူၼ်းၵႂႃႇႁဵတ်းၵၢၼ်ၼွၵ်ႈမိူင်း ပေႃးဝႃႈၼႆၸိုင် တေလႆႈသႂ်ႇငိုၼ်း ၼိုင်ႈၵေႃႉလႂ်ၼႆႉ 100,000 တႃႇပီ 2025။ တွၼ်ႈတႃႇပီ 2026 သမ်ႉ တေလႆႈသႂ်ႇ ၼိုင်ႈၵေႃႉလႂ်ၼႆႉ 150,000 ဝၢတ်ႇ။ လိူၼ်ထူၼ်ႈ 6 သဵင်ႈ ႁႂ်ႈလႆႈပဵၼ်ဝၼ်းလိုၼ်းသုတ်း ႁဵတ်းၸိူင်ႉၼႆ။ ဝၢၼ်ႈပၢင်လွင်းလူင် ပွၵ်ႉဢွၵ်ႇၼႆႉ မီးလင်ႁိူၼ်းယူႇမွၵ်ႈ 200 လင်၊ ဢၼ်ၵႂႃႇႁဵတ်းၵၢၼ်ၼွၵ်ႈမိူင်းတႄႉၵေႃႈ တေမီးယူႇမွၵ်ႈ 100 ပၢႆၸိူဝ်းၼႆႉ။ ၵူၼ်းဝၢၼ်ႈလၢတ်ႈၼႄဝႃႈ ဢၼ်ဢွၼ်ႁူဝ်ၵဵပ်းငိုၼ်းၼႆႉ ပဵၼ်ၵူၼ်းၼုမ်ႇၼႂ်းဝၢၼ်ႈၶႃႈဢေႃႈ။ ၵူၼ်းဝၢၼ်ႈၵူၼ်းၼႃးလႄႈ ၵူၼ်းၵႂႃႇႁဵတ်းၵၢၼ်ၼွၵ်ႈမိူင်း ဢမ်ႇမီးၽႂ်လႂ်ႁၼ်လီၸွမ်းၶႃႈ။ ၵွပ်ႈပိူဝ်ႈဝႃႈ ၽိူဝ်ႇလိူဝ်သေ ႁႃၵိၼ်လဵင်ႉတွင်ႉယၢပ်ႇ ငဝ်းလၢႆးဝၢၼ်ႈမိူင်း ဢမ်ႇပေႃးလီသေၵေႃႈ ထိုင်တီႈသမ်ႉပေႃးလႆႈဢွၼ်ၵၼ်ၵႂႃႇႁဵတ်းၵၢၼ် ၼွၵ်ႈဝၢၼ်ႈၼွၵ်ႈမိူင်း ႁဵတ်းၼႆၼေႃႈ။ လိူဝ်သေၼၼ်ႉ ယင်းပၢႆဝႃႈထႅင်ႈဝႃႈ သင်ဝႃႈဢမ်ႇသႂ်ႇငိုၼ်း ပေႃးဝႃႈၼႆၸိုင် ပေႃးဝႃႈပွၵ်ႈၶိုၼ်းမႃးယူႇတီႈႁိူၼ်း မီးၵၢၼ်သင် မီးလွင်ႈတၢင်းသင်သေဢမ်ႇဝႃႈ တေဢမ်ႇႁႂ်ႈၵူၼ်းဝၢၼ်ႈၵႂႃႇၸွႆႈၵႂႃႇထႅမ်ၼႆလႄႈ ၵူၼ်းဝၢၼ်ႈဢွၼ်ၵၼ်ၼၵ်းၸႂ်ၼႆဢေႃႈ။ လႄႈ ၵူၼ်းဝၢၼ်ႈယွၼ်းႁႂ်ႈႁူႉပွင်ႇပၼ်ဝႃႈ ၵူၼ်းဢွၵ်ႇၵႂႃႇႁဵတ်းၵၢၼ်ၼွၵ်ႈဝၢၼ်ႈၼွၵ်ႈမိူင်းၼႆၵေႃႈ ဢမ်ႇၸႂ်ႈလႄႈဝႃႈ တဵမ်ထူၼ်ႈၵူႈလွင်ႈ မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းသေလႄႈ ၵႂႃႇၼၼ်ႉၼႃႇၼေႃႈ။ မၢင်ၵေႃႉၼႆႉၼႆ ပၢႆၵႂႃႇယွၼ်းယိမ်ငိုၼ်း ၵူႈငိုၼ်းပိူၼ်ႈ ထုၵ်ႇၼီႈထုၵ်ႇၶွတ်ႇသေ လူးၵႂႃႇႁႄႉၼႆ။ မၢင်ၸိူဝ်းၼႆႉ ႁွတ်ႈၽႅဝ်ၵႂႃႇၼွၵ်ႈမိူင်းၼႆၵေႃႈ ဢမ်ႇမီးၵၢၼ်မီးငၢၼ်းၼေႃႈ၊ ယူႇမိူင်းပိူၼ်ႈၵေႃႈ ဢမ်ႇငၢႆႈငၢႆႈ၊ မီးၵႃႈၸႂ်ႉၸၢႆႇလၢႆၸိူဝ်ႉလၢႆပိူင်၊ ဢမ်ႇဝႃႈတေပဵၼ် ၵႃႈႁွင်ႈၶၢတ်ႈ ၵႃႈၵိၼ် ၵႃႈဝတ်း ၵႃႈဝႆႉ ၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ယွၼ်းႁႂ်ႈႁၼ်ထိုင်ၵၢင်ၸႂ် ၵူၼ်းဝၢၼ်ႈၵူၼ်းမိူင်း ပႃးၸဵမ်ၵူၼ်းဢၼ်လႆႈၽၢတ်ႇယၢၼ် ႁိူၼ်းယေး ပေႃႈမႄႈလုၵ်ႈမေးသေ ၵႂႃႇႁဵတ်းၵၢၼ်ၼွၵ်ႈမိူင်းၼၼ်ႉသေၵမ်းၼႆၶႃႈၼေႃႈ။ ၸွမ်းၼင်ႇတီႈႁဝ်းၶႃႈ လႆႈပိုၼ်ၽႄႈၵႂႃႇ မိူဝ်ႈဢွၼ်ၼႃႈၼႆႉၼၼ်ႉၼႆၶႃႈ။ လႄႈ ၶၢဝ်းယၢမ်းသိုပ်ႇမႃးၶႃႈၼေႃႈ မိူဝ်ႈဝႃးၼႆႉ ၶၢဝ်ႇသၢႆမွၵ်ႇၶမ်းၼႆႉၵေႃႈ လႆႈမီးတိုဝ်ႉတၢင်းဢုပ်ႇၸွမ်း ၵူၼ်းၼုမ်ႇတီႈၼႂ်းဝၢၼ်ႈၼႆၶႃႈၼေႃႈ။ ၵူၼ်းၼုမ်ႇၶဝ်ၼႆႉၵေႃႈ သပ်းလႅင်းလၢတ်ႈၼႄဝႃႈ ၶေႃႈထီႉၼိုင်ႈၼေႃႈ ဢၼ်ဝႃႈမီးလွင်ႈမႃးၶၢၼ်းႁႂ်ႈလူဝ်ႇငိုၼ်း ဢၼ်ဝႃႈၼၼ်ႉ ၵူၼ်းၼုမ်ႇၶဝ်လၢတ်ႈဝႃႈ ဢမ်ႇမီးလွင်ႈမႃးၶၢၼ်း တဵၵ်းၶၢၼ်း ၵဵပ်းငိုၼ်း လူဝ်ႇလၢႆးပီ တီႈၵူၼ်းဝၢၼ်ႈၼႆဢေႃႈ။ ပွင်ႇဝႃႈ ၵူၼ်းဝၢၼ်ႈဢၼ် တေလႆႈဝႃႈၸိူင်ႉႁိုဝ် ပွင်ပဵၼ်လႆႈ ဢမ်ႇၼၼ်ၵေႃႈ မီးၼမ်ႉၸႂ်ၸေႇတၼႃႇ ၶႂ်ႈလူႇ ၶႂ်ႈတၢၼ်း ၶႂ်ႈမွပ်ႈပၼ်ၵေႃႈလႆႈ။ သင်ၸိူဝ်ႉၼင်ႇဝႃႈ ၵေႃႉလႂ်မီးလွင်ႈတၢင်းယၢပ်ႇၽိုတ်ႇ ၵဵဝ်ႇၵပ်းလွင်ႈငိုၼ်းႁႃႉ ဢမ်ႇပွင်ပဵၼ်လႆႈ ဢမ်ႇၶႂ်ႈလူႇၼႆၵေႃႈ ဢမ်ႇပဵၼ်သင် ဢမ်ႇလႆႈမႃးၶၢၼ်း ဢဝ်ၵႂၢမ်းၸေႇတၼႃႇဝႃႈၵူၺ်းၼႆၶႃႈၼေႃႈ။ ၶေႃႈထီႉၼိုင်ႈ။ ၵမ်းၼႆႉသမ်ႉမႃးထႅင်ႈ ၶေႃႈထီႉသွင်ၼႆၶႃႈၼေႃႈ။ ပီႈၼွင်ႉၵူၼ်းဝၢၼ်ႈလၢႆၵေႃႉၵေႃႈ ဢွၼ်ၵၼ်မႆႈၸႂ်ၼႆၶႃႈၼေႃႈဝႃႈ ဢေႈ ပေႃးႁဝ်းဢမ်ႇသႂ်ႇၶႃႈလူး ၸွင်ႇသမ်ႉတေပဵၼ်ႁိုဝ် မၼ်းတေပဵၼ်ႁိုဝ်ၵႂႃႇ ႁဵတ်းၼႆၼၼ်ႉၼႃႇၼႃႇ။ ၶေႃႈထီႉသွင်ၼႆႉ ၶဝ်သပ်းလႅင်းဝႃႈ သႂ်ႇၵေႃႈလႆႈ ဢမ်ႇသႂ်ႇၵေႃႈလႆႈ ဢဝ်ၵႂၢမ်းၸေႇတၼႃႇၵူၼ်းဝၢၼ်ႈဝႃႈၵူၺ်းၼႆၶႃႈဢေႃႈ။ ၶေႃႈထီႉသွင်ၼႃႇ။ ၵမ်းၼႆႉ ၶေႃႈထီႉသၢမ်ၶႃႈၼေႃႈ ၶႃႈၵေႃႈၶိုၼ်းထၢမ် ဢၼ်ၵူၼ်းဝၢၼ်ႈမႆႈၸႂ် သင်ဝႃႈဢမ်ႇလႆႈသႂ်ႇငိုၼ်း ပေႃးဝႃႈၼႆၸိုင် သင်ၸိူဝ်ႉၼင်ႇဝႃႈ ပဵၼ်သင်သေလွင်ႈလွင်ႈ တီႈႁေႃတီႈႁိူၼ်း ဢၼ်ပိူၼ်ႈႁွင်ႉဝႃႈ ၵိၼ်လူဝ်ႇလူႉတၢႆ ဝႃႈသင်ဝႃႈၸိူဝ်းၼႆႉၼေႃႈ ဢမ်ႇၼၼ်ၵေႃႈ လူဝ်ႇတၢင်းၸွႆႈသင်သေမဵဝ်းမဵဝ်းၼႆႉ ၸွင်ႇမီးလွင်ႈမွၵ်ႇလၢတ်ႈလွၵ်ႇငိုတ်ႈဝႃႈ ပေႃးပဵၼ်သင်မႃး တေဢမ်ႇၵႂႃႇၸွႆႈၼႆၼၼ်ႉ ၸွင်ႇၸႂ်ႈလွင်ႈတႄႉၼႆၶႃႈၼေႃႈ။ ဢၼ်ၼႆႉ ၵူၼ်းၼုမ်ႇၶဝ်ၵေႃႈလၢတ်ႈဝႃႈ ဢမ်ႇၸႂ်ႈလွင်ႈတႄႉၼႆၶႃႈဝႃႈၼႃႇ။ ပွင်ႇဝႃႈ ဢမ်ႇသႂ်ႇငိုၼ်းသႂ်ႇတွင်းၵေႃႈ ပဵၼ်သင်သိင်ႇမႃးၵေႃႈ ယင်းတေၵႂႃႇၸွႆႈၵႂႃႇထႅမ်ၵၼ်ယူႇ ၸွမ်းၼင်ႇပိူင်ၼႂ်းမူႇၼႂ်းဝၢၼ်ႈမီးၼၼ်ႉ ႁဵတ်းၼႆဢေႃႈ။ ၵမ်းၼႆႉ ၶေႃႈထီႉသီႇၼႆႉၶႃႈၼေႃႈ ၶႃႈႁဝ်းၼႆႉၵေႃႈ ၶိုၼ်းထၢမ်ၵႂႃႇဝႃႈ ပွင်ႇဝႃႈ ၵူၼ်းဝၢၼ်ႈၸိူဝ်းဢၼ် ပိူၼ်ႈႁွင်ႉဝႃႈၸိူင်ႉႁိုဝ် ဢမ်ႇပေႃးမီးငိုၼ်းလႄႈသင် ဢမ်ႇၸၢင်ႈပွင်ပဵၼ်လႆႈလူႇငိုၼ်း ၸွမ်းၼင်ႇတီႈဢၼ်တႅမ်ႈဝႆႉၼႂ်းလိၵ်ႈၼၼ်ႉၵေႃႈ ဢမ်ႇပဵၼ်သင်ၶႃႈၼေႃႈ ဢမ်ႇလူဝ်ႇၼၵ်းၸႂ်သင်ၶႃႈၼေႃႈ ၼႆၶႃႈ။ ၼႆၵေႃႈ ၶိုၼ်းထၢမ်ၵႂႃႇၶေႃႈထီႉသီႇၼႆႉ ၶဝ်ၼႆႉၵေႃႈလၢတ်ႈဝႃႈ ၸႂ်ႈယဝ်ႉၶႃႈ ၼႆၶႃႈဢေႃႈ။ ဢေႃႈၶႃႈ ၼႆၵေႃႈ မိူဝ်ႈဝႃးၶႃႈၼေႃႈ ၶႃႈႁဝ်းၼႆႉၵေႃႈ လႆႈဢုပ်ႇဢူဝ်းတင်းၵူၼ်းၼုမ်ႇ တီႈဝၢၼ်ႈ ႁဵတ်းၸိူင်ႉၼႆၶႃႈၼႃႇ ၵေႃႈလႆႈၶေႃႈတွပ်ႇမႃးၸိူင်ႉၼင်ႇၼႆ ၼႆၶႃႈဢေႃႈ။ ၵေႃႈ ပီႈၼွင်ႉႁဝ်းၶႃႈ တီႈလႆႈထွမ်ႇလႆႈငိၼ်းၶၢဝ်ႇငၢဝ်းဢၼ်ၼႆႉယဝ်ႉၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်း ၼႆၶႃႈၼေႃႈ။ ၼင်ႇႁိုဝ် ပီႈၼွင်ႉၵူၼ်းဝၢၼ်ႈ လၢႆတီႈလၢႆတၢင်း သမ်ႉပေႃးတေလႆႈႁပ်ႉထွမ်ႇယဝ်ႉၵေႃႈ လႆႈမဝ်ၸႂ်ၵၼ် ႁဵတ်းၼႆၼႃႇၼေႃႈ။ ပေႃးဢမ်ႇၼၼ် တေၼၵ်းၸႂ်ဝႆႉယူႇၼေႃႈ။ ၵွပ်ႈပိူဝ်ႈဝႃႈ ငိုၼ်း 100,000 ၼႆႉ တႃႇၵေႃႉၼိုင်ႈလႄႈၵေႃႉၼိုင်ႈ မၼ်းၵေႃႈဢမ်ႇမိူၼ်ၵၼ်ၶႃႈၼေႃႈ။ တႃႇမၢင်ၵေႃႉၼႆႉ တႃႇတေၵဵပ်းလႆႈ မၼ်းၵေႃႈဢမ်ႇငၢႆႈၼၼ်ႉၶႃႈၼႃႇ။ ၼႂ်းတွၼ်ႈၼႆႉ ၶႃႈၵေႃႈယိၼ်းႁူမ်ၸူမ်းၸွမ်းၶႃႈၼေႃႈ တီႈၵူၼ်းၼုမ်ႇၵေႃႈ ႁပ်ႉထွမ်ႇသဵင်ၵၢင်ၸႂ်ၵူၼ်းဝၢၼ်ႈ ႁပ်ႉထွမ်ႇသဵင်ၵၢင်ၸႂ် လွင်ႈတၢင်းယၢပ်ႇၽိုတ်ႇၶွင်ၵူၼ်းဝၢၼ်ႈ ဝႃႈၸွင်ႇဝႃႈ ႁဵတ်းၸိူင်ႉၼႆႁႄႉၵေႃႈ မွၵ်ႇလၢတ်ႈ သပ်းလႅင်း သပ်းၸႅင်ႈ လၢတ်ႈၼႄမႃး ၸိူင်ႉၼင်ႇၼႆၼႆၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။